မၢႆမီႈၵဵပ်းသိုၵ်း ၵူၼ်းမိူင်းပွင်ႇသင် ၽူႈလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၶဝ် ထတ်းသၢင်ဝႆႉၸိူင်ႉႁိုဝ်။ ဝၼ်းထီႉ 10 လိူၼ်ၾႅပ်ႉဝႃႇရီႇ ပီ 2024 ၶၢဝ်းယၢမ်းၵၢင်ၶမ်ႈပူၼ်ႉမႃးၼႆႉ သိုၵ်းမၢၼ်ႈပိုၼ်ၽၢဝ်ႇ မၵ်းမၼ်ႈတေတႄႇၸႂ်ႉတိုဝ်း မၢႆမီႈၵဵပ်းသိုၵ်းၵူၼ်းမိူင်း ၵူၼ်းမိူင်းၸိူဝ်းဢႃႇယုတဵမ် 18 ၶူပ်ႇၵူႈၵေႃႉ တၵ်းတေလႆႈႁၢပ်ႇၵၢၼ်သိုၵ်းၵူႈၵေႃႉ ဝႃႈၼႆဝႆႉ။ မၢႆမီႈၵဵပ်းသိုၵ်းၵူၼ်းမိူင်းၼႆႉ ၸွမ်ၸိၵ်းသိုၵ်းမၢၼ်ႈ တၢၼ်းသူၺ်ႇ လူင်းလၢႆးမိုဝ်းပိုၼ်ၽၢဝ်ႇဝႆႉ ၸဵမ်မိူဝ်ႈဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ မိူဝ်ႈပီ 2010 ပူၼ်ႉမႃးၼၼ်ႉသေ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၸင်ႇမႃးပိုၼ်ၽၢဝ်ႇမၵ်းမၼ်ႈပဵၼ်တၢင်းၵၢၼ် ဝႃႈတႄႇၸႂ်ႉတိုဝ်းဝၼ်းထီႉ 10 လိူၼ်ၾႅပ်ႉဝႃႇရီႇၼႆႉ ဝႃႈၼႆ။ ၸလၢႆးထႅတ်ႉၼီႇ ၽူႈၶၢၼ်ပၢၵ်ႇတပ်ႉသိုၵ်းၸိူဝ်ႉၸၢတ်ႈၶျၢင်း CNF ထတ်းသၢင်လၢတ်ႈဝႃႈ ၼႂ်းၶၢဝ်းပၢင်လုၵ်ႉၽိုၼ်ႉ ၶၢဝ်းမၢႆႈၼူၺ်ႇဢူးတေႃႇလၼ်ႇယေးၼႆႉ ၽၢႆႇသိုၵ်းမၢၼ်ႈ မိၼ်းဢွင်ႇလၢႆႇ လူႉယႂ်ႇသုမ်းၼမ်လူင် ၵွပ်ႈၼၼ်လႄႈ ၶဝ်ၶႂ်ႈၵဵပ်းသိုၵ်းၵူၼ်းမိူင်း မိူၼ်ၼင်ႇ မႄႈၼၢင်းၽူႈၶဝ်ႈၸုမ်း ပျူႇသေႃးထီးၶဝ်ၸိူဝ်းၼႆႉၵေႃႈ ႁွင်ႉၵႂႃႇၸႂ်ႉယိုဝ်းသိုၵ်း ၶိုင်ၸိူင်ႉႁိုဝ်ၵေႃႈ ဢမ်ႇလႆႈယဝ်ႉလႄႈ လိုၼ်းသုတ်း ၸင်ႇမႃးပိုၼ်ၽၢဝ်ႇမၵ်းမၼ်ႈ ၸႂ်ႉတိုဝ်းၶိုၼ်း ပၵ်းပိူင်မၢႆမီႈၵဵပ်းသိုၵ်းၵူၼ်းမိူင်း ဢၼ်လူင်းလၢႆးမိုဝ်းဝႆႉ ၸဵမ်မိူဝ်ႈ 14 ပီပူၼ်ႉမႃးၼၼ်ႉ ဝႃႈၼႆ။ ၼႂ်းမၢႆမီႈဢၼ်ၼႆႉ ပႃးဝႆႉဝႃႈ ၵူၼ်းမိူင်းၵူႈၵေႃႉ တၵ်းတေလႆႈႁၢပ်ႇၵၢၼ်သိုၵ်း ပေႃးပဵၼ်ၵူၼ်းမိူင်းၽၵ်းၵႃႈ ၽူႈၸၢႆး ဢႃႇယုၼႂ်းၵႄႈ 18 ထိုင် 35 ပီ၊ ပေႃးပဵၼ်ၽူႈယိင်းသမ်ႉ ဢႃႇယု 18 ထိုင် 27 ပီၼႆယူႇ။ ပေႃးပဵၼ်ၵူၼ်းၸိူဝ်းပိင်ႇၺႃႇ တၢင်းႁူႉသေ ႁဵတ်းၵၢၼ်ၵိၼ်လဵင်ႉတွင်ႉၸိုင် ၽူႈၸၢႆးတၵ်းလႆႈမီးဢႃႇယုၼႂ်းၵႄႈ 18 ထိုင် 45 ပီ၊ ၽူႈယိင်း ဢႃႇယု 18 ထိုင် 35 ပီ။ ၵူၼ်းၸိူဝ်းၸႂ်ႉပိင်ႇၺႃႇတၢင်းႁူႉသေ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ဢၼ်ဝႃႈၼၼ်ႉ မိူၼ်ၼင်ႇ မေႃယႃ ဢိၼ်ႇၵျိၼ်ႇၼီႇယႃႇ လႄႈ ပိင်ႇၺႃႇတၢင်းမေႃသဵၼ်ႈ ဢၼ်ဝႃႈၼႆ။ ၽူႈလဵပ်ႈႁဵၼ်းၶဝ် ထတ်းသၢင်လၢတ်ႈဝႃႈ ဢမ်ႇမီးၽေးၶဵၼ်ၼွၵ်ႈမိူင်းသင်သေ တိုၵ်ႉၸႂ်ႉႁႂ်ႈၵူၼ်းမိူင်းၵူႈၵေႃႉ ႁၢပ်ႇထၢမ်းၵၢၼ်သိုၵ်း တွၼ်ႈတႃႇတေတိုၵ်းတေႃးၸၢဝ်းၶိူဝ်းၼင်ႇၵၼ်ၵူၺ်းတႄႉ မိူၼ်ၵၼ်တင်းဢဝ်ၵူၼ်းမိူင်းႁဵတ်းႁူဝ်ႉတၢႆတၢင်သေ ႁဵတ်းႁႂ်ႈၵူၼ်းမိူင်း ႁူပ်ႉထူပ်းလွင်ႈယၢပ်ႇၽိုတ်ႇသွၼ်ႉၵၼ်လၢႆလၢႆၵမ်းၵူၺ်း ဝႃႈၼႆ။ ဢူးၸီးမိၼ်း ၽူႈတၢင်လၢတ်ႈ လုမ်းတႅပ်းတတ်းတြႃး လၢတ်ႈဝႃႈ မၢႆမီႈဢၼ်ၼႆႉ တေလႆႈၸႂ်ႉတိုဝ်း မိူဝ်ႈၽွင်းမိူင်းၼိုင်ႈလႄႈတင်းမိူင်းၼိုင်ႈ ပဵၼ်ပၢင်တိုၵ်းၵၼ်ၼၼ်ႉၵူၺ်း။ တေႃႈလဵဝ်ၼႆႉ ၵူၼ်းမိူင်းပေႃးလႆႈႁူပ်ႉလွင်ႈယၢပ်ႇၽိုတ်ႇ တႃႇယူႇသဝ်းၵိၼ်သၢင်ႈ ၵၢၼ်ပၢႆးပိင်ႇၺႃႇ ၵၢၼ်ႁူမ်ႇလူမ်ႈ ပၢႆးယူႇလီလႄႈ ယၢပ်ႇၽိုတ်ႇလၢႆလၢႆလွင်ႈဝႆႉယူႇယဝ်ႉ။ သမ်ႉမႃးပိုၼ်ၽၢဝ်ႇမၢႆမီႈၸိူင်ႉၼႆထႅင်ႈၼႆႉ ၵူၼ်းမိူင်းတေႁဵတ်းႁိုဝ်ႁႃၵိၼ်သင်။ ပေႃးဝႃႈတွပ်ႇထဵင်ၶိုၼ်းၵေႃႈ သမ်ႉတေလႆႈၺႃးတၢမ်ႇၶွၵ်ႈသုင်သုတ်း 5 ပီၼႆတႄႉလႄႈ ၶၢဝ်းယၢမ်းၵူၼ်းမိူင်းႁူပ်ႉထူပ်းလွင်ႈယၢပ်ႇၽိုတ်ႇယူႇၸိူင်ႉၼႆၼႆႉ ဢမ်ႇထုၵ်ႇလီလႆႈမၵ်းမၼ်ႈၸႂ်ႉတိုဝ်းမၢႆမီႈၸိူင်ႉၼႆ ဝႃႈၼႆ။ ဢူးၶုၼ်မိၼ်းထုၼ်း ႁူဝ်ပဝ်ႈၶွင်ႇသီႇၾႅတ်ႇတရႄႇၸိူဝ်ႉၸၢတ်ႈပဢူဝ်း PNFC လၢတ်ႈဝႃႈ လွင်ႈဢၼ်သိုၵ်းမၢၼ်ႈပိုၼ်ၽၢဝ်ႇၸႂ်ႉတိုဝ်းပၵ်းပိူင်မၢႆမီႈဢၼ်ၼႆႉၼႆႉ သင်ဝႃႈၶဝ်သုမ်းသိုၵ်း သုမ်းၵၢၼ်မိူင်း သုမ်းၵူႈၽၢႆႇၽၢႆႇမႃးၸိုင် ၶဝ်တေၶႂ်ႈဢဝ်ၵူၼ်းမိူင်းႁဵတ်းပဵၼ်ႁူဝ်ႉတႃႇၶဝ်ၵူၺ်း။ ပေႃးယဝ်ႉၵေႃႈ ပဵၼ်လွင်ႈဢၼ်ၸႅၵ်ႇႁႂ်ႈၵူၼ်းမိူင်းတႅၵ်ႇၵၼ်ၵူၺ်း။ ၵွပ်ႈၼၼ်လႄႈ ၵူၼ်းမိူင်းၵူႈၵေႃႉ ထုၵ်ႇလီဢွၼ်ၵၼ်သၢၼ်ၶတ်း ဝႃႈၼႆ။ သိုၵ်းမၢၼ်ႈၼႆႉ ယွၼ်ႉဢမ်ႇၸႂ်ႈလူင်ပွင်ၸိုင်ႈဢၼ်ၶဝ်ႈတၢင်းၵၢၼ်လႄႈ ဢမ်ႇမီးသုၼ်ႇတႃႇတေမၵ်းမၼ်ႈၸႂ်ႉတိုဝ်းပၵ်းပိူင်မၢႆမီႈ။ ၵွပ်ႈၼၼ်လႄႈ လွင်ႈပိုၼ်ၽၢဝ်ႇဢၼ်ၼႆႉ ပဵၼ်လွင်ႈဢၼ်ဢမ်ႇၶဝ်ႈတၢင်းၵၢၼ်ၵူၺ်း ဝႃႈၼႆ။ ၸွမ်းၼင်ႇပၵ်းပိူင်မၢႆမီႈဢၼ်ၼႆႉသေ တၵ်းတေလႆႈၸွႆႈၵၢၼ်သိုၵ်းမၢၼ်ႈ တီႈၵေႇသုတ်း ၼိုင်ႈၵေႃႉ 2 ပီ။ ပေႃးပဵၼ်ၵူၼ်းၸိူဝ်းမီးပိင်ႇၺႃႇ မေႃတိၼ်မေႃမိုဝ်းသေ ထုၵ်ႇၶၢၼ်းႁွင်ႉသမ်ႉ တၵ်းတေလႆႈႁၢပ်ႇၵၢၼ်သိုၵ်း 3 ပီ။ ပေႃးမီးငဝ်းလၢႆးၶိုၵ်ႉၶၵ်ႉ ဝၢၼ်ႈမိူင်းသုၵ်ႉယုင်ႈမႃးၸိုင် တၵ်းတေလႆႈႁၢပ်ႇၵၢၼ်ထိုင် 5 ပီ ဝႃႈၼႆ။ တေၶွတ်ႇၽွတ်ႈဝႆႉ ၸုမ်းၵဵပ်းသိုၵ်းၵူၼ်းမိူင်း ၸၼ်ႉၸႄႈမိူင်းလႄႈ တိူင်းၸၼ်ႉၸႄႈတွၼ်ႈလႄႈ ၸႄႈဝဵင်းဝႆႉသေ တေၶၢၼ်းႁွင်ႉၵႂႃႇႁၢပ်ႇၵၢၼ်သိုၵ်းၵမ်းၸုပ်ႈၸုပ်ႈ။ ၶုၼ်သိုၵ်းလူင် ဢွင်ႇမဵဝ်းထႅတ်ႉ ဢၼ်ႁဵတ်း CDM ၼၼ်ႉ ထတ်းသၢင်လၢတ်ႈဝႃႈ ပၵ်းပိူင်ဢၼ်ၼႆႉ မီးလွင်ႈတုမ်ႉယွၼ်ႈၼိူဝ်ၵူၼ်းမိူင်းတႄႉတႄႉ။ ၵူၼ်းမိူင်းၸိူဝ်းဢၼ်မီးၼႂ်းသဵၼ်ႈမၢႆမုင်ႉႁေႃႁိူၼ်းသေ ဢႃႇယုတဵမ်ၸွမ်းၼင်ႇၶဝ်မၵ်းမၼ်ႈဝႆႉၼၼ်ႉ ငဝ်ႈငုၼ်းတူင်ႉသိုၵ်းလႄႈ တိူင်းၸိူဝ်းၼႆႉ တေသူင်ႇလိၵ်ႈမႃးသေ ႁွင်ႉၵႂႃႇ။ သင်ဝႃႈလိၵ်ႈထိုင်မႃးယဝ်ႉသေ ဢမ်ႇၶႂ်ႈၵႂႃႇႁၢပ်ႇၵၢၼ်သိုၵ်းၼႆၸိုင် တေလႆႈမီးၶေႃႈဢၢင်ႈဢၼ်တဵမ်ထူၼ်ႈ။ သင်ဝႃႈဢမ်ႇၼႄလွင်ႈတၢင်းၶေႃႈဢၢင်ႈလႆႈတဵမ်ထူၼ်ႈၸိုင် တေၸၢင်ႈၺႃးတဵၵ်းယွၼ်းငိုၼ်း ဢမ်ႇၼၼ် ပၼ်တၢမ်ႇတၢင်းၽိတ်း ၸဵမ်ၸိူဝ်းၼႆႉ ဝႃႈၼႆ။ ဢူးမွင်ႇမွင်ႇသူၺ်ႇ ႁွင်ႈၵၢၼ်ၽွင်းလူင်ၽၢႆႇၵႅတ်ႇၶႄ NUG လၢတ်ႈဝႃႈ သိုၵ်းမၢၼ်ႈၼႆႉ ယွၼ်ႉၶဝ်သုမ်းသိုၵ်းတူဝ်ႈမိူင်းလႄႈ ဢဵၼ်ႁႅင်းသိုၵ်းၶဝ်ၵေႃႈယွမ်းသေ ၸင်ႇဢဝ်ၵူၼ်းတုၵ်ႉၶွၵ်ႈ ၵူၼ်းသိုၵ်းၵဝ်ႇၸိူဝ်းၼႆႉမႃးၸႂ်ႉ။ လိုၼ်းသုတ်းသမ်ႉ တဵၵ်းၸႂ်ႉႁႂ်ႈၵူၼ်းမိူင်းႁဵတ်းသိုၵ်းထႅင်ႈ ၵူၺ်းၵႃႈ ဢမ်ႇမီးၵူၼ်းမိူင်းၵေႃႉလႂ် ဢၼ်တေၶႂ်ႈၵႂႃႇႁဵတ်းသိုၵ်းမၢၼ်ႈ ပဵၼ်ဢၼ်သၢၼ်ၶတ်းၶဝ်လွၼ်ႉလွၼ်ႉ။ သင်ဝႃႈၵူၼ်းမိူင်း တိုၼ်းတေလႆႈၶဝ်ႈႁၢပ်ႇၵၢၼ်သိုၵ်း ၸွမ်းၼင်ႇၶဝ်ပိုၼ်ၽၢဝ်ႇဝႆႉၼၼ်ႉၼႆၸိုင် ယိင်ႈၶႅၼ်းတေပဵၼ်လွင်ႈတၢင်းဢၼ်ထႅင်ႈႁႅင်းႁႂ်ႈၶဝ်ၸဵဝ်းတူၵ်းသုမ်းၵူၺ်း ဝႃႈၼႆ။ ၸလၢႆးထႅတ်ႉၼီႇ ၽူႈၶၢၼ်ပၢၵ်ႇတပ်ႉသိုၵ်းၸိူဝ်ႉၸၢတ်ႈၶျၢင်း CNF လၢတ်ႈသင်လၢတ်ႈထႅင်ႈဝႃႈ လွင်ႈသိုၵ်းမၢၼ်ႈပိုၼ်ၽၢဝ်ႇၸႂ်ႉတိုဝ်းပၵ်းပိူင်မၢႆမီႈဢၼ်ၼႆႉၼႆႉ ယွၼ်ႉၶဝ်ၶႂ်ႈၶတ်းၸႂ်ဢၢပ်ႈၶိူင်ႈၵွင်ႈၵၢင်ႇပၼ်တီႈၼႂ်းမိုဝ်းၵူၼ်းမိူင်းၸိူဝ်းဢၼ်ၵမ်ႉထႅမ်ပၼ်ႁႅင်းၶဝ်ၼၼ်ႉၵူၺ်း။ ၽၢႆႇၼိုင်ႈၵေႃႈ ပဵၼ်လွင်ႈဢၼ်တဵၵ်းၶၢၼ်းၵဵပ်းသိုၵ်း ၼင်ႇႁိုဝ်ၵူၼ်းမိူင်းၸိူဝ်းဢၼ်ဢမ်ႇၵမ်ႉထႅမ်သိုၵ်းမၢၼ်ႈ တေဢမ်ႇပႃးၵႂႃႇၼၼ်ႉ ႁဝ်းၶႃႈတေၶတ်းၸႂ်ၵႅတ်ႇၶႄႁႄႉၵင်ႈပၼ် ၸွမ်းၼင်ႇဢၼ်ပွင်ပဵၼ်လႆႈ ဝႃႈၼႆ။ ဢူးတၼ်းသူဝ်းၼႆႉ ၽူႈလဵပ်ႈႁဵၼ်းၵၢၼ်မိူင်း ထတ်းသၢင်လၢတ်ႈဝႃႈ သိုၵ်းမၢၼ်ႈၸႂ်ႉတိုဝ်းပၵ်းပိူင်မၢႆမီႈၼႆႉသေ ၶတ်းၸႂ်ၽိူမ်ႉထႅမ်ဢဵၼ်ႁႅင်းၵူၼ်းၶဝ်ယူႇသေတႃႉၵေႃႈ တေဢမ်ႇၸၢင်ႈၸွႆႈႁႄႉၵင်ႈပၼ် လွင်ႈဢၼ်ၶဝ်တူၵ်းသုမ်းၼၼ်ႉ။ သိုၵ်းမၢၼ်ႈၼႆႉ ၼင်ႇႁိုဝ်ၶဝ်ၶႂ်ႈႁွင်ႉၽႂ်ၵေႃႈ ႁႂ်ႈပေႃးႁွင်ႉလႆႈၼၼ်ႉ ၸင်ႇလႆႈပိုၼ်ၽၢဝ်ႇၸႂ်ႉတိုဝ်းပၵ်းပိူင်မၢႆမီႈဢၼ်ၼႆႉၵူၺ်း။ ၶဝ်ႁဵတ်းၸိူင်ႉၼႆသေတႃႉ လွင်ႈဢဵၼ်ႁႅင်းၶဝ်ယွမ်းၵႂႃႇၼၼ်ႉတႄႉ ဢမ်ႇၸၢင်ႈလႅၵ်ႈလၢႆႈသင်ဝႃႈၼႆ။ ၽူႈၵၢၼ်ပၢၵ်ႇၽၢႆႇပွင်ၶၢဝ်ႇသိုၵ်းမၢၼ်ႈ ၸွမ်ႁၢၼ် ၸေႃႇမိၼ်းထုၼ်း လၢတ်ႈတီႈသိုဝ်ႇၶၢဝ်ႇဢၼ်ၶဝ်ၵုမ်းၵမ် ၼႂ်းဝၼ်းထီႉ 10 ၼၼ်ႉဝႃႈ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းယၢမ်းလဵဝ်သေ ယွၼ်ႉပိူဝ်ႈလူဝ်ႇလႆႈၸႂ်ႉတိုဝ်းပၵ်းပိူင်မၢႆမီႈ ၵဵဝ်ႇၵဵပ်းသိုၵ်းၵူၼ်းမိူင်းၼႆႉလႄႈ ၸင်ႇလႆႈႁဵတ်းသၢင်ႈၵႂႃႇၵူၺ်းဝႃႈၼႆ။ ၵူၺ်းၵႃႈ ၼႂ်းပၵ်းပိူင်မၢႆမီႈၼၼ်ႉ ပႃးဝႆႉဝႃႈ ပေႃးပဵၼ်ၵူၼ်းႁၢပ်ႇၵၢၼ်လူင်ပွင်ၸိုင်ႈ လုၵ်ႈႁဵၼ်း ၵူၼ်းလုမ်းလႃး ၵူၼ်းထဝ်ႈၵူၼ်းၵႄႇ ၵူၼ်းတတ်းယႃႈမဝ်းၵမ် ၵူၼ်းဢမ်ႇယူႇလီသေ ယူတ်းယႃတၢင်းပဵၼ်လႄႈ ၵူၼ်းၸိူဝ်းတူၵ်းၶွၵ်ႈၸိူဝ်းၼၼ်ႉ ၸင်ႇတေပွႆႇဝၢင်းပၼ်ၼႆယူႇ။ ၽူႈပိုၼ်ၽႄႈသႃႇသၼႃႇ မႄႈၸဝ်ႈႁိူၼ်း ၵူၼ်းၸိူဝ်းဢၼ်တူဝ်ၶိင်းဢမ်ႇၶႅင်ႁႅင်း လိပ်ႈႁၢၼ်ႈ ၵူၼ်းၸိူဝ်းဢၼ်လႆႈၶႂၢင်ႉတီႈၸုမ်းၽၢႆႇၵဵပ်းသိုၵ်းၶဝ်ၸိူဝ်းၼၼ်ႉတႄႉ ဢမ်ႇၶဝ်ႈႁၢပ်ႇၵၢၼ်သိုၵ်းၵေႃႈလႆႈဝႃႈၼႆ။ သင်ထုၵ်ႇႁွင်ႉၵႂႃႇႁၢပ်ႇၵၢၼ်သိုၵ်းသေ ဢမ်ႇၵႂႃႇၸိုင် တေၺႃးတၢမ်ႇၶွၵ်ႈထိုင် 5 ပီဝႃႈၼႆ။ ဝၢႆးလင်သိုၵ်းမၢၼ်ႈပိုၼ်ၽၢဝ်ႇ တေၸႂ်ႉတိုဝ်းပၵ်းပိူင်မၢႆမီႈ ၵဵပ်းသိုၵ်းမႂ်ႇၼႆႉယဝ်ႉ ၵူၼ်းမိူင်းဢွၼ်ၵၼ်မႆႈၸႂ် ၵူဝ်လႆႈၵႂႃႇႁၢပ်ႇၵၢၼ်သိုၵ်း။ ၵူၼ်းၸိူဝ်းဢၼ်ၸႂ်ႉတိုဝ်းသိုဝ်ႇတူင်ႇဝူင်းၵူၼ်းၶဝ်ၵေႃႈ ဢွၼ်ၵၼ်တႅမ်ႈတၢင်ႇဝႃႈ ပၵ်းပိူင်မၢႆမီႈဢၼ်ၼႆႉ တွၼ်ႈတႃႇၵူၼ်းၸိူဝ်းမီးငိုၼ်းၶဝ်တႄႉ ဢဝ်ငိုၼ်းမွၼ်သေ တေၸၢင်ႈၵႄႈလိတ်ႈၵႂႃႇလႆႈယူႇသေတႃႉ တွၼ်ႈတႃႇၵူၼ်းၸိူဝ်းဢမ်ႇတဵမ်ထူၼ်ႈၶဝ်တႄႉ ပဵၼ်လွင်ႈယၢပ်ႇၽိုတ်ႇသေ မီးၽေးတႄႉတႄႉ။ တွၼ်ႈတႃႇၵူၼ်းမိူင်းတႆးတႄႉ ယၢမ်းလဵဝ်လႆႈဢွၼ်ၵၼ်ပၢႆႈဝဵင်းပေႃးယဵၼ်။ ၼၢင်းငိုၼ်းႁွမ် လႆႈဢိင်ဢဝ်ပွင်ႇၵႂၢမ်းတီႈသိုဝ်ႇၶၢဝ်ႇ RFA ဢွၵ်ႇဝႆႉၼၼ်ႉသေ ၶိုၼ်းမႄးပိၼ်ႇၽႃႇသႃႇ ၵဵပ်းႁွမ်တွမ်တႅမ်ႈဝႆႉၶႃႈဢေႃႈ။ ဢေႃႈၶႃႈ ၽိုၼ်လိၵ်ႈၵဵဝ်ႇတင်းၵၢၼ်သိုၵ်းၵၢၼ်မိူင်း ပွင်ႇၵႂၢမ်းၼႂ်းမိူင်းႁူမ်ႈတုမ် ပွတ်းဢွၼ်ႇတွၼ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Shan News သေ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းႁူမ်ႈတုမ် လႄႈ ၶေႃႈထတ်းသၢင်ၵၢၼ်မိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။